မႂ်ႇသုင်ၶႃႈ ႁွင်ႈပွႆႇသဵင် BNI သိုပ်ႇပွႆႇသဵင်ၾၢႆႇတႆးဝႆႉယူႇၶႃႈဢေႃႈ။ ယၢမ်းလဵဝ် သဵင်တႆးၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ယူႇတီႈ SW 21.71 မႅၵ်ႇၵႃႇႁၢတ်ႉသေ ဢွၵ်ႇလၢႆးၵၢၼ်ၶၢဝ်ႇ ပွင်ႇၵႂၢမ်းၶၢဝ်ႇ ၶေႃႈၶၢၼ်ပၢၵ်ႇ တႅမ်ႈၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ဢၼ်ပိုင်ႈသၢင်ႈပၼ် လွင်ႈႁူႉပၢႆးႁၼ် ၸိုင်ႈတႆးႁဝ်းဝႆႉယူႇၶႃႈဢေႃႈ။ ၶႃႈပဵၼ် ယိင်းႁွမ်ႁိူင်းၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ၵျူႇလၢႆႇ ပီၶရိတ်ႉ 2023 ပီတႆး 2117 ၼီႈ လိူၼ် 8 လွင်ႈ 11 ၶမ်ႈ ဝၼ်းၽတ်း ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆး ယိုၼ်ယၼ်လၢတ်ႈဝႃႈ လႆႈႁူပ်ႉထူပ်းၵၼ်တင်း ဢွင်ႇသၢၼ်းသူႉၵျီႇ တီႈၼေႇပျီႇတေႃႇ။ တီႉၺွပ်းလႆႈ ၵူၼ်းလၵ်ႉၵဝ်ႈၵေႃႉ လႄႈတင်း လူတ်ႉၶိူင်ႈ 19 လမ်း တီႈဝဵင်းတႃႈၶီႈလဵၵ်း ပိုၼ်ၽၢဝ်ႇၸဝ်ႈၶွင် ႁႂ်ႈဢဝ်လၵ်းထၢၼ်သေ မႃးထုတ်ႇဢဝ်ၶိုၼ်း။ ပၢင်တိုၵ်း တီႈဝဵင်းမႄႈၸႄႈ ၽႃသွင်ႇ သိုပ်ႇပဵၼ်ႁၢဝ်ႈႁႅင်း ၵူၼ်းပၢႆႈၽေးသိုၵ်း မွၵ်ႈ 3000 ပၢႆ ယၢပ်ႇၽိုတ်ႇ။ မိူင်းထႆး တေႁူမ်ႈၵၼ်လိူၵ်ႈ ၸွမ်ၽွင်းလူင် ၵေႃႉထူၼ်ႈ 30 ၸွမ်ၽွင်းလူင်ၵဝ်ႇ ပိုၼ်ၽၢဝ်ႇ ယၢင်ႈလိုဝ်ႈၵၢၼ်မိူင်း။ ဢိၵ်ႇပႃးတင်း ၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ပူၼ်ႉမႃး ပႆႇပေႃးႁိုင် ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆး မႃးထိုင်တီႈၼႂ်းမိူင်းႁူမ်ႈတုမ် ၼႂ်းၶၢဝ်းတၢင်းၼႆႉ လႆႈႁူပ်ႉထူပ်းပႃး ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ၼႂ်းၶွၵ်ႈၼႆသေ လၢတ်ႈၵႂႃႇ ၼႂ်းပၢင်ၵုမ်ၽွင်းလူင်ၾၢႆႇၼွၵ်ႈမိူင်း ဢႃႇသီႇယၼ်ႇၼႆ သိုဝ်ႇၶၢဝ်ႇၵျႃႇပၢၼ်ႇ ႁၢႆးငၢၼ်းၵႂႃႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 ဝၼ်းပုတ်ႉၼႆႉ။ ပၢင်ၵုမ်ၽွင်းလူင်ၾၢႆႇၼွၵ်ႈမိူင်း ဢႃႇသီႇယၼ်ႇၼႆႉ ၸတ်းႁဵတ်းတီႈမိူင်းဢိၼ်ႇတူဝ်ႇၼီးသျႃး ဝၢႆးလင် သိုၵ်းမၢၼ်ႈယိုတ်းမိူင်း မိူဝ်ႈပီ 2021။ လွင်ႈၽူႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ လႄႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆး ႁူပ်ႉထူပ်းၵၼ်ၼႆႉ ပဵၼ်ပွၵ်ႈၵမ်းႁႅၵ်ႈ။ လိူဝ်ၼၼ်ႉ ဝၢႆးလင် သိုၵ်းမၢၼ်ႈ တီႉၺွပ်းတူဝ် ဢွင်ႇသၢၼ်းသူႉၵျီႇယဝ်ႉ လွင်ႈပၼ်ၶႂၢင်ႉႁူပ်ႉထူပ်း ၽူႈမီးၸၼ်ႉၼွၵ်ႈမိူင်းၼႆႉ ပဵၼ်ၵေႃႉၵမ်းႁႅၵ်ႈ။ ၽွင်းလူင်ၾၢႆႇၼွၵ်ႈမိူင်း ၸိုင်ႈထႆး လႄႈ ဢွင်ႇသၢၼ်းသူႉၵျီႇၼႆႉ ႁူပ်ႉထူပ်းၵၼ် မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ဝၼ်းတိတ်ႉ။ ၵဵဝ်ႇၵပ်းလွင်ႈႁူဝ်ယွႆႈ လွင်ႈႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉတႄႉၵေႃႈ ပႆႇပိုၼ်ၽၢဝ်ႇဢွၵ်ႇသင်။ တႃႇတေႁူပ်ႉထူပ်းဢုပ်ႇဢူဝ်းတင်း တေႃႇဢွင်ႇသၢၼ်းသူႉၵျီႇၼႆႉ ၽွင်းလူင်ၾၢႆႇၼွၵ်ႈမိူင်း မိူင်းၵမ်ႇပူးတီးယႃး လႄႈ ပရူႇၼၢႆး ၽူႈတၢင်တူဝ်ဢႃႇသီႇယၼ်ႇ ၵဵဝ်ႇၵပ်းလွင်ႈမိူင်းႁူမ်ႈတုမ်ၸိူဝ်းၼႆႉ မႃးႁူပ်ႉသိုၵ်းမၢၼ်ႈယိုတ်းမိူင်းသေ ယွၼ်းၶႂၢင်ႉ တႃႇတေႁူပ်ႉထူပ်း ဢွင်ႇသၢၼ်းသူႉၵျီႇ ဝႃႈၼႆသေတႃႉ ၾၢႆႇသိုၵ်းမၢၼ်ႈ ဢမ်ႇပၼ်ၶႂၢင်ႉႁူပ်ႉထူပ်း။ မိူဝ်ႈဝူင်ႈပူၼ်ႉမႃးၼႆႉ ပလိၵ်ႈသိုၵ်းမၢၼ်ႈ ၵူတ်ႇထတ်းတီႉၺွပ်းလႆႈ ၵူၼ်းလၵ်ႉၵဝ်ႈၵေႃႉ တင်းလူတ်ႉၶိူင်ႈ 19 လမ်း ၼႂ်းၸႄႈဝဵင်းတႃႈၶီႈလဵၵ်း တီႈလႅၼ်လိၼ်တႆးထႆး။ ယၢမ်းလဵဝ် ထုၵ်ႇတီႉၺွပ်း ၵူတ်ႇထတ်းထႄႉထၢမ်ဝႆႉ တီႈႁူင်းပလိၵ်ႈတႃႈၶီႈလဵၵ်းၼႆ သျၢၼ်းဢသျေႇ သတဵင်းမၼ်ႈတႅၼ်ႇ တႅမ်ႈဢွၵ်ႇဝႆႉၼင်ႇၼႆ။ လိူဝ်ၼၼ်ႉ ပလိၵ်ႈပိုၼ်ၽၢဝ်ႇဝႆႉပႃးဝႃႈ ၽႂ်ပဵၼ်ၸဝ်ႈၶွင်လူတ်ႉၶိူင်ႈၸိူဝ်းၼႆႉ ႁႂ်ႈဢဝ်သၢၵ်ႈသေႇလၵ်းထၢၼ်သေ မႃးထုတ်ႇဢဝ်ၶိုၼ်း ၵူႈၶိူင်ႈၽႂ်မၼ်းလႆႈ ဝႃႈၼႆ။ တီႈၸႄႈဝဵင်းတႃႈၶီႈလဵၵ်း တီႉၺွပ်းလႆႈ ၵူၼ်းလၵ်ႉလူတ်ႉၶိူင်ႈ ပဵၼ်မူႇပဵၼ်ၸုမ်းသေတႃႉ ၽူႈလၵ်ႉၸၵ်ႉၶုတ်ႉ ၸိူဝ်းပႂ်ႉၸူၼ်ႁိမ်ဢဝ်လူတ်ႉၶိူင်ႈ ငိုၼ်းၾူၼ်း တိုၵ်ႉမီးၼမ်လိူင်ႇ။ ပၢင်တေႃႇလွင်း ၵဵမ်းဢွၼ်ႊလၢႆႊ လႄႈ ယႃႈမဝ်းၵမ်ၼႆႉၵေႃႈ မီးၼမ်လိူင်ႇႁႅင်း ၵူၼ်းမိူင်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၼႆ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 7 ပီ 2023 ဝၼ်းၽတ်းၼႆႉ သၽႃးမိူင်းထႆး တေၸတ်းႁဵတ်းပၢင်လိူၵ်ႈတင်ႈ ၸွမ်ၽွင်းလူင် ၵေႃႉထီႉ 30။ ၽူႈမီးသုၼ်ႇပၼ်သဵင်ၵၢင်ၸႂ် ၽူႈတႅၼ်းသၽႃးတႂ်ႈ မီး 500 ၵေႃႉ၊ ၽူႈတႅၼ်းသၽႃးၼိူဝ် မီး 250 ၵေႃႉ၊ သၽႃးႁူမ်ႈတုမ် မီး 750 ၵေႃႉ။ တႃႇတေလိူၵ်ႈမႃးပဵၼ် ၸွမ်ၽွင်းလူင် ၵေႃႉထီႉ 30 ၼႆႉ တေလႆႈသဵင် 376 သဵင် ၸင်ႇတေမၵ်းမၼ်ႈပဵၼ် ၸွမ်ၽွင်းလူင်မိူင်းထႆးၼႆယဝ်ႉ။ ဢွၼ်ၼႃႈပႆႇၸတ်းပၢင်လိူၵ်ႈ ၸွမ်ၽွင်းလူင်မိူင်းထႆး ၵေႃႉထူၼ်ႈထီႉ 30 ၼႆႉ ၸွမ်သိုၵ်းလူင် ပရႃႇယုတ်ႉ ၸၼ်ႇဢူဝ်ႇၶျႃႇ ၸွမ်ၽွင်းလူင်ၸိုင်ႈထႆး ၵေႃႉၵဝ်ႇ ပိုၼ်ၽၢဝ်ႇယင်ႉလိုဝ်ႈၵၢၼ်မိူင်း မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7။ ၸွမ်သိုၵ်းလူင် ပရႃႇယုတ်ႉ ၸၼ်ႇဢူဝ်ႇၶျႃႇၼႆႉ တႄႇဝၢႆးလင်သိုၵ်းယိုတ်းမိူင်း မိူဝ်ႈပီ 2014 ဢဝ်ပုၼ်ႈၽွၼ်းၶိုၼ်ႈပဵၼ် ၸွမ်ၽွင်းလူင်မႃး ၶၢဝ်းတၢင်း 9 ပီ။ တီႈပၢင်လိူၵ်ႈတင်ႈ ဢၼ်ၸတ်းႁဵတ်းၵႂႃႇ မိူဝ်ႈလိူၼ်ထူၼ်ႈ 5 ပူၼ်ႉမႃးၼႆႉ တၢင်တူဝ်ပႃႇတီႇ ယူႇၼႆႉတႅတ်ႉ Thailand Nation Party သေ ၶဝ်ႈလိူၵ်ႈတင်ႈ တႃႇတီႈယူႇ ၽူႈတႅၼ်းသၽႃးတႂ်ႈ 500 တီႈ ဝႃႈၼႆသေတႃႉ လႆႈတီႈယူႇ 36 တီႈၵူၺ်း။ ၸွမ်သိုၵ်းလူင် ပရႃႇယုတ်ႉ ၸၼ်ႇဢူဝ်ႇၶျႃႇၼႆႉ ပဵၼ်ၸွမ်သိုၵ်းလူင်ၵဝ်ႇၵေႃႉၼိုင်ႈသေ မိူဝ်ႈပိုၼ်ၽၢဝ်ႇယင်ႉလိုဝ်ႈၵၢၼ်မိူင်းၼႆႉ မီးဢႃႇယု 69 ပီ။ မၼ်းၸၢႆးတိုၵ်းသူၼ်းပႃးဝႃႈ ႁူဝ်ၼႃႈပႃႇတီႇ လႄႈ လုၵ်ႈၸုမ်းပႃႇတီႇတင်းသဵင်ႈ ႁႂ်ႈသိုပ်ႇပႆၸွမ်းမူႇဝႃႇတ ၶွင်ပႃႇတီႇမီးဝႆႉၼၼ်ႉၼႆယဝ်ႉ။ ၼင်ႇႁိုဝ်တေၵုမ်းလႆႈၶိုၼ်း ၼႃႈတီႈၼႂ်းၸႄႈဝဵင်းမႄႈၸႄႈ ၸႄႈမိူင်းယၢင်းလႅင် တီႈလႅၼ်လိၼ်ယၢင်းလႅင်ထႆးၼၼ်ႉ သိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်းသေ လေႃႇတိုၵ်းသိုၵ်းယၢင်းလႅင်ၶိုၼ်း ႁၢဝ်ႈႁႅင်း။ တီႈၸႄႈဝဵင်းၽႃသွင်ၼႆႉၵေႃႈ ပၢင်တိုၵ်းၵိူတ်ႇပဵၼ်မႃးၵူႈဝၼ်း ၵူၼ်းမိူင်းၼပ်ႉႁူဝ်ႁဵင် တိုၵ်ႉၶမ်ဝႆႉၼႂ်းပၢင်တိုၵ်း ပႆႇၸၢင်ႈပၢႆႈၵႂႃႇတၢင်းလႂ်ၼႆ သိုဝ်ႇ RFA ႁၢႆးငၢၼ်းဝႆႉၼင်ႇၼႆ။ ယွၼ်ႉပၢင်တိုၵ်းၼႂ်းပိုၼ်ႉတီႈၼၼ်ႉသေ ၵူၼ်းမိူင်းမွၵ်ႈ 3500 ပၢႆ ႁွင်ႉၵၢၼ်ၾၢႆႇၵွပ်ႇၵူႈၸွႆႈထႅမ် ၾင်ႇမႄႈႁွင်ႈသွၼ် ၸိုင်ႈထႆး ၸွႆႈထႅမ်ဝႆႉပၼ်သေတႃႉ ၵူၼ်းမိူင်းၸိူဝ်းလုၵ်ႉတၢင်းဝဵင်းၽႃသွင် တီႈမွၵ်ႇသိူဝ်ႇ ပၢႆႈမႃးထႅင်ႈ ႁူဝ်ၵူၼ်းမွၵ်ႈ 3000 ၼႆႉသမ်ႉ ဢမ်ႇၸၢင်ႈၶဝ်ႈၸူးၾင်ႇထႆး တိုၵ်ႉၶမ်ဝႆႉၼႂ်းၵႄႈပၢင်တိုၵ်း ယၢပ်ႇၽိုတ်ႇတႃႇၵိၼ်ယမ်ႉလႄႈ သုမ်ႉသွင်ႇတၢႆယူႇသဝ်းၼႆ မူႇရီႇ ၽူႈၼမ်းၼႂ်းၸုမ်းယၢင်းလႅင် KNOW တွပ်ႇဝႆႉတီႈသိုဝ်ႇ RFA ၼင်ႇၼႆ။ တီႈပၢင်တိုၵ်းမႄႈၸႄႈၼၼ်ႉ သိုၵ်းမၢၼ်ႈၶိုၼ်းယိုတ်းလႆႈပၢင်သဝ်းၵမ်ႈၽွင်ႈၼႆသေ ပိုၼ်ၽၢဝ်ႇဢွၵ်ႇယူႇသေတႃႉ ၵဵဝ်ႇၵပ်းလွင်ႈၵူၼ်းပၢႆႈၽေးသိုၵ်းလႄႈ လွင်ႈမၢတ်ႇၸဵပ်းလူႉတၢႆတႄႉ ဢမ်ႇႁၼ်ပိုၼ်ၽၢဝ်ႇသင်။ ၼႂ်းလိူၼ်ၸုၼ်ႇပူၼ်ႉမႃး တီႈၸႄႈဝဵင်းလွႆၶေႃး သျႃးတေႃး ၽရူႇသူႇ လႄႈ တီႈမွၵ်ႇသိူဝ်ႇ ၼႂ်းၸႄႈမိူင်းယၢင်းလႅင်ၼႆႉ ပဵၼ်ပၢင်တိုၵ်းၵၼ်မႃးတင်းသိုၵ်းမၢၼ်ႈ ဢမ်ႇယွမ်း 17 ပွၵ်ႈ။ ၾၢႆႇသိုၵ်းယၢင်းလႅင် ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 5 ပူၼ်ႉမႃးၼႆႉ ၼင်ႇၼႆ။ ၶၢဝ်းၾူၼ် ၶၢဝ်းႁိုဝ် ႁႂ်ႈၾၢင်ႉၽေးၾႃႉၽႃႇ။ ပေႃးၾူၼ်တူၵ်း ယႃႇဢွၵ်ႇႁိူၼ်း၊ ယႃႇၵႂႃႇယူႇၵၢင်ပၢင်ႇ ဢမ်ႇၼၼ် တႂ်ႈတူၼ်ႈမႆႉ။ ယႃႇၸႂ်ႉၶိူင်ႈၸၼ်ၾႆးၾႃႉ မိူၼ်ၼင်ႇ ႁွႆငိုၼ်းႁွႆၶမ်း၊ ယိပ်းၾူၼ်းမိုဝ်းထိုဝ်၊ ႁူမ်ႈပႃးၶိူင်ႈသဵင်ရေႇတီႇယူဝ်ႇ မဵဝ်းၸိူဝ်းၼႆႉ ၾႃႉၸူမ်းၽႃႇၼႃႇၶႃႈ။ ပေႃးၾႃႉၽႃႇၸၢင်ႈတၢႆ သေလၢႆသၢႆၸႂ် ဢၼ်မီးၵႃႈမီးၶၼ် ၵူဝ်လႆႈယၢၼ်မိူင်းၵူၼ်းမိူဝ်းပႅတ်ႈ ၸဝ်ႈၸဝ်ႈၸဵဝ်းၸဵဝ်း လူၺ်ႈတၢင်းမႆႈဢူၵ်းမႆႈၸႂ်သေ ၸုမ်းၶၢဝ်ႇၽူႈတွႆႇႁွၵ်ႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇလွင်ႈ ၾိင်ႈၾႃႉၶၢဝ်းၾူၼ် လႄႈ တၢင်းပဵၼ်ဢၼ်ထုၵ်ႇလီၾၢင်ႉၼႆၼၼ်ႉၶႃႈဢေႃႈ။ ၶၢဝ်းႁိုဝ်ၶၢဝ်းၾူၼ်ၼႆႉ ၵူၼ်းၸပ်းတၢင်းပဵၼ်ၼၢဝ်ၼူၵ်ႉ ၶႆႈဝတ်း ၶူပ်းၶိုၼ်ႈ တိၼ်မိုဝ်းၼဵတ်းသၢၼ်ႇ ၸိူဝ်းၼႆႉ ပဵၼ်လိူင်ႇၼမ်။ မေႃယႃလၢတ်ႈဝႃႈ ပဵၼ်ယွၼ်ႉရႃႇသီႇၾိင်ႈၾႃႉလႅၵ်ႈလၢႆႈ ၵမ်ႉၵတ်းၵမ်ႉမႆႈ ဢိၵ်ႇပႃးတင်းယွၼ်ႉပိူင်ၺႃးယုင်းၶူပ်းၼမ် ၸဵမ်ၸိူဝ်းၼႆႉ။ ၼင်ႇႁိုဝ်တေဢမ်ႇၸပ်းတၢင်းပဵၼ်ၼၼ်ႉ ထုၵ်ႇလီၾၢင်ႉၸိူင်ႉႁိုဝ်၊ ထုၵ်ႇလီလုမ်းလႃးတူၺ်းထိုင်ၸိူင်ႉႁိုဝ်၊ ၼင်ႇႁိုဝ်ယုင်းတေဢမ်ႇၽႄႈလိူင်ႇသေ တေဢမ်ႇၸပ်းတၢင်းပဵၼ်ၼၢဝ်ၼူၵ်ႉၼၼ်ႉ ထုၵ်ႇလီၵႅတ်ႇၶႄႁႄႉၵင်ႈဝႆႉထႃႈၸိူင်ႉႁိုဝ်၊ မေႃယႃၶဝ်သမ်ႉတိုၵ်းသူၼ်းပၼ်ၾၢင်ႉဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၽွင်းၶဝ်ႈၶၢဝ်းၾူၼ်ၼင်ႇမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈလၢႆလၢႆတီႈ ဢွၼ်ၵၼ်ၸပ်းမႆႈၶႆႈၼၢဝ်ၵၼ်ၼမ်ႁႅင်း ၵမ်ႈၼမ်ၸပ်းတၢင်းပဵၼ်ၼၢဝ်ၼူၵ်ႉ ၼၢဝ်ၶူပ်းၶိုၼ်ႈလႄႈ တၢင်းပဵၼ်တွင်ႉ ၸဵမ်ၸိူဝ်းၼႆႉ။ သင်ဝႃႈယၢမ်းၾူၼ် ယုင်းၶူပ်း ၸၢင်ႈတိူဝ်းပဵၼ်ငၢႆႈ ယွၼ်ႉဝႃႈပဵၼ်ၶၢဝ်းၾိင်ႈၾႃႉလႅၵ်ႈလၢႆႈ မူင်ႈမႅင်းလိူင်ႇၼမ်ဝႃႈၼႆ။ ၵဵဝ်ႇၵပ်းတၢင်းပဵၼ် ဢၼ်ပဵၼ်ၼမ်ၼႂ်းၶၢဝ်းႁိုဝ်ၶၢဝ်းၾူၼ်ၼႆႉသေ မေႃယႃၼၢင်းလိူၼ်မူၼ်းလႅင်း လၢတ်ႈတီႈႁဝ်းၶႃႈဝႆႉၼင်ႇၼႆ။ မိူင်းတႆးႁဝ်းၼႆႉၶႃႈၼႃႇၼေႃႈ ဢၼ်ႁဝ်းလႆႈႁၼ်တေႃႈလဵဝ်တႄႉၵေႃႈ တီႈၸွမ်းႁူင်းယႃႁႃႉ ၸွမ်းၸွၵ်းၸွမ်းဝၢၼ်ႈ တီႈဢၼ်ႁၢင်ႇၵၢႆႁူင်းယႃႁႃႉ ၸိူဝ်းၼႆႉၵေႃႈ ၵမ်ႈၼမ်တႄႉ တေၵႆႉလႆႈႁၼ်ယူႇ တၢင်းပဵၼ် မိူၼ်ၼင်ႇဝႃႈ ၼၢဝ်ၼူၵ်ႉၶဝ် ၼၢဝ်ၶႆႈဝတ်းယႂ်ႇ ဢၼ်တၢင်းမၢၼ်ႈၶဝ်ႁွင်ႉဝႃႈ တုပ်ႉၵူၺ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တၢင်းပဵၼ်တွင်ႉၼၼ်ႉၶႃႈၼေႃႈ တွင်ႉၵႂႃႇ တွင်ႉၵႂႃႇ တွင်ႉၵႅၼ်ႇၶဝ် ၸိူင်ႉၼႆၵေႃႈ တေၵႆႉပဵၼ်ၼႆၶႃႈ။ ပေႃးဝႃႈၼႂ်းၶၢဝ်းၾူၼ်ၼႆႉၼၼ်ႉၶႃႈၼေႃႈ မိူၼ်ၸိူင်ႉဝႃႈ ယၢမ်းၾူၼ်ၼႆႉ သင်ပဵၼ်ဝတ်းပဵၼ်ဢၼ် ၸိူင်ႉၼႆၵေႃႈ တေၵႆႉပဵၼ်ၵၼ်ၼၼ်ႉၶႃႈၼႃႇ။ ဢေႃႈၶႃႈ တၢင်းပဵၼ်ဢၼ်ပဵၼ်ၼမ်ၼမ်တႄႉၵေႃႈ တေပဵၼ်ၼႂ်းၸိူင်ႉၼႆၼႆၶႃႈ။ တၢင်းပဵၼ်ဢၼ်ၵႆႉပဵၼ်ၼႂ်းၶၢဝ်းၾူၼ်ၼႆႉ မီးဝႆႉတင်းၼမ်။ ၼႂ်းၼၼ်ႉ တၢင်းပဵၼ်ဢၼ်မႃးၸွမ်းၶၢဝ်းၾူၼ် မိူၼ်ၼင်ႇ တၢင်းပဵၼ်ၼၢဝ်ၼူၵ်ႉၼႆႉ သင်ဢမ်ႇယူတ်းယႃၸွမ်းၶိုတ်းတၼ်းၶၢဝ်းယၢမ်းၼႆၸိုင် ၸၢင်ႈလူႉသုမ်းသၢႆၸႂ်ပႃးလႄႈ ထုၵ်ႇလီၾၢင်ႉၸဵဝ်းယူတ်းယႃ ႁႂ်ႈၸိုၼ်ႈၶႅၼ်းၶၢၼ်ဝႆႉယူႇၼႆ မေႃယႃၼၢင်းလိူၼ်မူၼ်းလႅင်း သိုပ်ႇလၢတ်ႈတီႈႁဝ်းၶႃႈၼင်ႇၼႆ။ ယုင်းဢၼ်တိတ်းၸပ်းဝႆႉ မူင်ႈမႅင်းဢၼ်ၼၼ်ႉၼႆၵေႃႈ သမ်ႉမႃးၶူပ်းႁဝ်းၼႆၵေႃႈ ႁဝ်းၵေႃႈတေတိတ်းၸပ်းၵႂႃႇ တၢင်းပဵၼ်ဢၼ်ဝႃႈပဵၼ်ၼၢဝ်ၼူၵ်ႉ ဝႃႈပဵၼ်ၼၢဝ်ၶႆႈဝတ်းယႂ်ႇ ၸိူင်ႉၼႆၼၼ်ႉၶႃႈၼႃႇ။ ၼၢဝ်ၼူၵ်ႉၼႆႉ ပေႃးပဵၼ်ႁႅင်းမႃး ထိုင်တီႈ ပဵၼ်ၼႃႇၼႃႇ ႁဝ်းဢမ်ႇၵႂႃႇယၢမ်ႈၺႃးယႃႈယႃမၼ်းသင် ႁဵတ်းမဵဝ်းၼႆတႄႉၵေႃႈ ၸၢင်ႈပဵၼ်ထိုင်လႆႈ ထိုင်ဢသၢၵ်ႈၵႂႃႇၵေႃႈ ပဵၼ်လႆႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ပေႃးဝႃႈႁဝ်းႁူႉဝႃႈ ႁဝ်းတိတ်းၸပ်းၼၢဝ်ၼူၵ်ႉ ပဵၼ်တၢင်းပဵၼ်ၼၢဝ်ၼူၵ်ႉ ၼႆတႄႉၵေႃႈ ထုၵ်ႇလီလႆႈၵႂႃႇႁႃမေႃယႃ ပေႃးဢမ်ႇၼၼ်ၵေႃႈ ၽူႈလူင်ႉလႅၼ်ႇ ၽၢႆႇပၢႆးယူႇလီၶဝ် ၵူတ်ႇၸႅတ်ႈ ပေႃးယဝ်ႉၵေႃႈ ယူတ်းယႃပၼ်ႁဝ်းၶႃႈၼၼ်ႉၶႃႈၼႃႇၼေႃႈ။ တၢင်းပဵၼ်ဢၼ်ၸပ်းပဵၼ်ၶၢဝ်းၾူၼ်ၼႆႉ ၵမ်ႈၼမ်ပဵၼ်ယွၼ်ႉယုင်း ၸိူဝ်းဢၼ်မီးၸိူဝ်ႉမႅင်းတၢင်းပဵၼ်ၶူပ်းသေ သိုပ်ႇပဵၼ်မႃးထႅင်ႈ။ ယွၼ်ႉၼၼ် ၵၢၼ်လုမ်းလႃးပတ်းၽဵဝ်ႈႁိမ်းႁွမ်း တီႈယူႇသဝ်းႁိူၼ်းယေးၼႆႉၵေႃႈ ပဵၼ်လွင်ႈႁႄႉၵင်ႈလီဢၼ်ၼိုင်ႈယဝ်ႉၼႆ မေႃယႃၼၢင်းလိူၼ်မူၼ်းလႅင်း တိုၵ်းသူၼ်းဝႆႉၼင်ႇၼႆ။ ႁဝ်းတေႁဵတ်းၵႅတ်ႇၶႄမၼ်းၼႆ သင်ဝႃႈႁဝ်းႁဵတ်းၵၢင်ႈ ႁႂ်ႈယိူဝ်ႈယုင်း ဢၼ်ယႃႇပေၶူပ်းႁဝ်းၼၼ်ႉၶႃႈၼႃႇၼေႃႈ။ ပတ်းၽဵဝ်ႈ မိူၼ်ၸိူင်ႉဝႃႈ တီႈႁိူၼ်းႁဝ်း ၸွမ်းႁွင်ႈႁိူၼ်းႁႃႉ သင်ႁႃႉၼႆၵေႃႈ ၽဵဝ်ႈပၼ်ႁႂ်ႈမူတ်းမူတ်းသႂ်သႂ် ႁႂ်ႈၼမ်ႉႁဝ်းယႃႇပေယိုင်ႈၼၼ်ႉၶႃႈၼႃႇၼေႃႈ။ ႁႂ်ႈလူမ်းၶဝ်ႈလူမ်းဢွၵ်ႇလီ ပေႃးယဝ်ႉၵေႃႈ ႁႂ်ႈလႆႈသၢႆလႅင်းလီၼၼ်ႉၶႃႈၼေႃႈ။ ၸိူင်ႉၼၼ် တွင်းၵွႆး ယုင်းတေဢမ်ႇပေႃးၸၢင်ႈၽႄႈတိုၼ်းမႃးၼၼ်ႉၶႃႈၼႃႇၼေႃႈ။ ႁႂ်ႈၸိူင်ႉၼၼ်တႄႉၵေႃႈ မၼ်းၵေႃႈ တေႁဵတ်းၵၢင်ႈလႆႈယဝ်ႉၼႆၼၼ်ႉၶႃႈၼႃႇ။ ၵူႈပီ ပေႃးထိုင်ၶၢဝ်းၾူၼ်ၼႆႉ ဢမ်ႇဝႃႈၵူၼ်းဢႃႇယုယႂ်ႇ ဢႃႇယုလဵၵ်ႉ ၸပ်းတၢင်းပဵၼ်ယေႃးၵႃႇၸိူဝ်းၼႆႉသေ လူႉတၢႆၼႆႉ မီးမႃးၼမ်။ မၢင်ၸိူဝ်းလႆႈသဵင်ႈၵႃႈယူတ်းယႃၼမ်ယဝ်ႉ ဢမ်ႇၶႅၼ်းၶိုၼ်း။ ယွၼ်ႉၼၼ် တၢင်းပဵၼ်ယေႃးၵႃႇ ဢၼ်ၸၢင်ႈၸပ်းမႃးၸွမ်း ၽွင်းၶၢဝ်းၾူၼ်ၼႆႉၵူၺ်းဢမ်ႇၵႃး တၢင်းပဵၼ်ၵူႈၸိူဝ်ႉၵူႈဢၼ်ၼႆႉ ႁဝ်းၶႃႈထုၵ်ႇလီၾၢင်ႉ ထုၵ်ႇလီႁႄႉၵင်ႈဝႆႉလူင်ႈၼႃႈ ၼင်ႇႁိုဝ်တေလွတ်ႈၽေးတၢင်းပဵၼ် ၼင်ႇႁိုဝ်တေဢမ်ႇလူႉသုမ်းသၢႆၸႂ်။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တေဢွၵ်ႇသဵင်ပၼ်တီႈ SW 21.710 မႄႇၵႃႇႁၢတ်ႉ ၶၢဝ်းယၢမ်းၵၢင်ၶမ်ႈ 8 မူင်း 20 တေႃႇထိုင် 8 မူင်း 30 မိၼိတ်ႉ ၵူႈဝၼ်းလႄႈ ၶႅၼ်းတေႃႈ ပႂ်ႉသိုပ်ႇငိၼ်းထွမ်ႇပၼ်ႁႅင်းထႅင်ႈသေၵမ်းၶႃႈ။ ၶပ်ႉမၢႆပွႆႇသဵင်ၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁဝ်းယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း မႂ်ႇသုင်ၶႃႈ။